သူဢႃႈ ဢၼ်ထူဝ်းရသပ်းၶိူင်ႈႁဝ်း မၼ်းမီးလိၵ်ႈတႆးဢႃႈ။ ႁဝ်းၶႂ်ႈသႂ်ႇလိၵ်ႈတႆး ၸွင်ႇသူမေႃသႂ်ႇ။ ဢလူဝ်း ငၢႆႈဝႃႈ ငၢႆႈဢႃႈ ၸဝ်ႈၸဝ်ႈ။ ဢဝ်ငၢႆႈၸိူင်ႉႁိုဝ်။ ၵမ်းႁဝ်းတေႁဵတ်းၼႆ သူၶိူင်ႈလႂ်ဢႃႈ။ ဢၼ်ၼႆႉ ၶိူင်ႈမႂ်ႇၼႆႉ။ ဢေႃႈ ၶိူင်ႈမႂ်ႇၼႆႉ။ မႃးတူၺ်းၶႃႈ ၵူႈၵေႃႉ လၢႆးႁဵတ်းမၼ်းၼႃႇ။ ႁဝ်းၶဝ်ႈမႃးတီႈ ဢႅပ်ႉသတူဝ်း ၼႆႉၶႃႈၼႃႇ ယဝ်ႉၵေႃႈ ပလေး သတူဝ်း ၶႃႈၼေႃႈ။ ယဝ်ႉၶဵၼ်ဝႃႈ TT ၶီးပွတ်ႉ ၼႆၶႃႈၼႃႇ။ TT ၶီးပွတ်ႉ။ ၸႂ်ႈယဝ်ႉၶႃႈ ၼႆႉ တေပဵၼ်တူဝ်ၼႆႉၵမ်းလဵဝ်ၶႃႈၼႃႇ။ သီသူမ်ႈ ယဝ်ႉၵေႃႈ ၼႆႉၼေႃႈ လူတ်ႇၵွၼ်ႇ။ ဢူဝ်ႇၶေႇ။ ပိုတ်ႇၵၼ်ၶႃႈ။ ပိုတ်ႇၶိုၼ်ႈမိူၼ်ၼႆယဝ်ႉၼႆႉ ပႆႇလူဝ်ႇႁႅင်းၶႃႈ ဢွၵ်ႇၵွၼ်ႇ။ ဢဝ် ဢွၵ်ႇၵွၼ်ႇ။ ယဝ်ႉၶဝ်ႈမႃးတီႈၼႆႈၼႆႉၶႃႈၼႃႇ။ ဢူဝ်ႇၶေႇ။ ယဝ်ႉၶဝ်ႈၶေႃႈၵႂၢမ်းမႃး ထူဝ်းပႆၼႆႉၼႃႇ။ ဢူဝ်ႇၶေႇ။ ယဝ်ႉၵေႃႈ တေမီးဝႃႈ ပႅၼ်ႈၽိမ်း ၼင်ႇၼၼ်ၶႃႈ။ ဢေႃႈ။ ယဝ်ႉၵေႃႈ မႃးတင်ႈတီႈၼႆႈ။ ႁဝ်းမႃးပိုတ်ႇ ၼႆႉ ႁဝ်းမႃးသႂ်ႇတီႈၼႆႈၶႃႈၼႃႇ။ TT ၶီးပွတ်ႉၼႆႉ ႁဝ်းၵေႃႈမႃးသႂ်ႇတီႈၼႆႈ။ ယဝ်ႉၶႃႈ မႃးၵႃႈၼႆႉၼႃႇ။ ၵမ်းၼႆႉ ႁဝ်းမႃးၶိုၼ်းတီႈၼႆႈ ဢလူဝ်း တူၺ်းတၼ်းၼေႃႈ မႃးတီႈ TT ၶီးပွတ်ႉ ၵႆႉလူတ်ႇ ၵမ်းၼိုင်ႈ မႃးၵႆႉၼၼ်ႉ ၸႂ်ႈၶႃႈ။ မႃးတီႈ သႅတ်ႉဢပ်ႉ ၼႆႉ လူဝ်ႇႁႅင်း ႁဝ်းမႃးတူၺ်းၵႅင်ႈၵွၼ်ႇ။ ယဝ်ႉၵေႃႈ မႃးတီႈ သႅတ်ႉတိင်ႉ ၼႆႉၶႃႈၼႃႇ။ သႅတ်ႉတိင်ႉ ယဝ်ႉၵေႃႈ ၼႆႉ တၢင်းႁၼ် တီႈဝႃႈ ၶီးပွတ်ႉ ၼႆႉၶႃႈၼႃႇ။ ဢၼ်ၼႆႉပဵၼ် သၢဝ်းၶူတ်ႉ ဢင်းၵိတ်ႉ လႄႈၵေႃႈ ႁဝ်းမႃးတီႈၼႆႈၶႃႈ တီႈသၢမ်ၼႆႉ ဢႅတ်ႉၼိဝ်း ၼႆႉၼႃႇ။ ပေႃးပဵၼ်လိၵ်ႈတႆးၼႆႉ ႁဝ်းဢဝ်တီႈ သျၢၼ်း ၼႆႉၶႃႈၼႃႇ။ သျၢၼ်း ဢၼ်ၼႆႉ သၢဝ်းၶူတ်ႉၼႆႉ ဢမ်ႇဢဝ်ၵေႃႈလႆႈ ၶႂ်ႈဢဝ်ၵေႃႈလႆႈ ဢမ်ႇဢဝ်ၵေႃႈလႆႈ။ ဢူဝ်ႇၶေႇ မႃးၵႃႈၼႆႉၵေႃႈ ဢီးသီးၶႃႈ ယဝ်ႉ။ ၵမ်းၼႆႉ ႁဝ်းမႃးၸၢမ်းၶဵၼ်တူၺ်းၶႃႈၼႃႇ ၼႆႉၼႆႉၼႃႇ။ ၼႆႉၶႃႈၼႃႇ ႁဝ်းၶဝ်ႈမႃးတီႈၼႆႈ ပုပ်ႉ ၼႆႉ မႃးၵႃႈၼႆႉၵေႃႈ ၶိုၼ်ႈဢဝ်ၶႃႈၼႃႇ လိၵ်ႈတႆး။ ၽိမ်းလႆႈယဝ်ႉၶႃႈၼႆႉ။ ၵႃႈၶႃႈ ၼွင်ႉဝႃႇၼႆႉ ၼွင်ႉဝႃႇ။ ဢူဝ်ႇၶေႇ။ ဢူဝ်ႇၶေႇၶႃႈ လႆႈယဝ်ႉၶႃႈ။ ၽႂ်တီႈၶႂ်ႈမီးလိၵ်ႈတႆးၼႂ်းၾူၼ်းၸိူဝ်းၼႆႉၼႃႇၼေႃႈ ၸႂ်ႈၶႃႈ လွင်းႁဵတ်းၸၢမ်းတူၺ်း ၸၢမ်းႁဵတ်းတူၺ်းၶႃႈၼႃႇ။ ပေႃးၼၼ် ၼွင်ႉမီးလိၵ်ႈတႆးဢေႃႈၼေႃႈ။ မီးယဝ်ႉဝႃႇ။